ႁူမ်ၸူမ်း ဢဝ်ၵုင်ႇမုၼ်ၸွမ်း ၸဝ်ႈသြႃႇၸဝ်ႈၶူးၶဝ် ဢၼ်လႆႈႁပ်ႉၸုမ်ႈၶူး MA ၽၢႆႇလဵပ်ႈႁဵၼ်းပၢႆးပုတ်ႉထ လႄႈ ၽၢႆႇလဵပ်ႈႁဵၼ်းပၢႆးၸႂ် ဢိၵ်ႇတင်း Post Graduate Diploma ၽၢႆႇလဵပ်ႈႁဵၼ်းပၢႆးပုတ်ႉထၼၼ်ႉ တႄႉတႄႉဝႃႈဝႃႈၶႃႈဢေႃႈ။ ၵမ်းၼႆႉ တေၶိုၼ်းမႃးလူၼႄ ပိုၼ်းၵႅပ်ႈ ၸဝ်ႈသြႃႇၸဝ်ႈၶူးၶဝ် ဢၼ်လႆႈႁပ်ႉၸုမ်ႈၶူးၼၼ်ႉလူးၵွၼ်ႇ။ ၸဝ်ႈလႆႈႁပ်ႉၸုမ်ႈၶူး မၢႆၼိုင်ႈၸမ်ႉၼႆႉ တေပဵၼ်ၸဝ်ႈသြႃႇ ဢရိယႃႇၼၼ်ႇတ ၼႆယူႇၶႃႈယဝ်ႉ။ ၸဝ်ႈသြႃႇႁဝ်းၶႃႈၼႆႉ ပဵၼ်လုၵ်ႈၸၢႆး ၶိင်းမၢၼ်ႇငိုၼ်း ၼၢႆးမႆႁိူင်း ဝၢၼ်ႈၼွင်လွင်း တူင်ႇဝဵင်းမူႇၸေႊ လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ၽတ်ႉတၼ်ႇတ ဢႃႇၸိင်ႇၼ ၵျွင်းလူင် ဝၢၼ်ႈၼွင်လွင်း ဝဵင်းမူႇၸေႊ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈၸဝ်ႈၼိုင်ႈၸမ်ႉ ပဵၼ်ၸဝ်ႈၶူးသမ်ႇဝရ ၼႆယူႇၶႃႈယဝ်ႉ။ ၸဝ်ႈၶူးသမ်ႇဝရႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉမၢတ်ႈ ပႃႈၸၢင်ႉပႂ်း တီႈယူႇဝၢၼ်ႈႁမ်းငၢႆး ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင် ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်တပႄး ၸဝ်ႈသြႃႇလူင် ဝတ်ႉဝူၺ်ႇလုၼ်ႇ ဝဵင်းတူၼ်ႈတီး လႄႈ ၸွႆႈထႅမ် ၵၢၼ်ၶူးသွၼ် တီႈဝတ်ႉဝူၺ်ႇလုၼ်ႇ ဝဵင်းတူၼ်ႈတီးမႃး ၼႆတီႈၶႃႈဢေႃႈ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ် ၸဝ်ႈၶူးၵူၺ်းတႃႇၸႃႇလ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉယူႇ ပႃႈၸၢင်ႉၸိင်ႇ တီႈယူႇဝၢၼ်ႈၼွင်ႁႆး ဢိူင်ႇႁူဝ်ၼမ်ႉ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် သုၶမိင်ႇတ ၸဝ်ႈသြႃႇသုၶမ်း ဢၵမႁႃႇၵမ်ႇမထႃႇၼႃႇၸရိယ ၵျွင်းၽြႃးလွႆပဵင်းၶမ်း ဝဵင်းမူႇၸေႊ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူး တေႇသဝၼ်ႇတႃႇၽိပႃႇလ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉသူႉ ပႃႈၸၢင်ႉသွႆႇ ဝၢၼ်ႈပၢင်ဢုတ်ႇ ၸႄႈဝဵင်းပၢင်လူင် လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ၵျွင်းမူၺ်ႇတေႃႇ ဝဵင်းပၢင်လူင် ၼႆယူႇၶႃႈယဝ်ႉ။ ၵႂၢမ်းၽၢၵ်ႇတွၼ်ႈ ဢၼ်ၸဝ်ႈၶူးႁဝ်းၽၢၵ်ႇတွၼ်ႈထိုင်ၸမ်ႉ တူၵ်းလိူၼ်းၼႆႉ ဢမ်ႇၸႂ်ႈပၼ်ႁႃ လူဝ်ႇမီးၶႃၶႅင်ၶႅင်သေ လႅၼ်ႈႁၢမ်ႈၽႂ်းၵူၺ်း ၼႆယူႇၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ ပဵၼ်ၸဝ်ႈၶူးသုၸိတ်ႉတ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်ၸႃႇတိဝၢၼ်ႈၼွင်မူဝ် ဢိူင်ႇၼႃႇၵေႃႇ မိူင်းၵၢဝ်လူင် လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် သုၶမိင်ႇတ ၸဝ်ႈသြႃႇသုၶမ်း ဝတ်ႉၽြႃးလွႆပဵင်းၶမ်း ဝဵင်းမူႇၸေႊ ၼင်ႇၵွၼ်ႇတီႈၶႃႈဢေႃႈ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူး ၼုမ်ႇႁိူင်း သုၼၼ်ႇတႃႇလင်ႇၵႃႇလ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉဢေႃး ပႃႈၸၢင်ႉၸွႆ တီႈယူႇဝၢၼ်ႈၵွင်း ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင် ၼႆယူႇတီႈၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ယၢမ်ႈၵႂႃႇပိုၼ်ၽႄႈသႃႇသၼႃႇ တီႈဝတ်ႉဢွၵ်ႉသၽူတ်ႉ ပုတ်ႉထဝိႁႃႇရ မိူင်းဢိင်းၵလၢၼ်ႇ ၼႆတီႈၶႃႈဢေႃႈ။ ၸဝ်ႈႁပ်ႉၸုမ်ႈၶူးထႅင်ႈၸဝ်ႈၼိုင်ႈၸမ်ႉ တေပဵၼ်ၸဝ်ႈၶူး ဢုတ်ႉတမ သႅင်မျၢတ်ႈ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး ၶိင်းယီး သႅင်ထုၼ်းဢွင်ႇ ၼၢႆးမႆၶမ်း သူၺ်ႇလူႇ ၸႃႇတိ တီႈၵိူတ်ႇမူႇၸေႊ လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ဝိသုတ်ႉထ ၽူႈတႄႇတင်ႈႁူင်းႁဵၼ်းသင်ႇၶ လႄႈ ၶေႃးလဵၵ်ႉ သႃႇရိပုတ်ႉတ ဝတ်ႉၵွင်းမူးၶမ်း ဝဵင်းမူႇၸေႊ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူး ၼၼ်ႇတိသေႇၼ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉၵီႉ မႄႈၸၢင်ႉၸၢမ် ဝၢၼ်ႈၽူၺ်းလႅမ် တီႈယူႇယၢမ်းလဵဝ် ပွၵ်ႉလွႆဝႄႈ ၼႆ ပဵၼ်မီးၼႂ်းမိူင်းၼၢႆး ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ၵျွင်းတေႃႇ ဝဵင်းမိူင်းၼၢႆး ၼႆယူႇၶႃႈယဝ်ႉ။ ၵႂၢမ်းၽၢၵ်ႇတွၼ်ႈ ဢၼ်ၸဝ်ႈၶူးၽၢၵ်ႇတွၼ်ႈပၼ်ၸမ်ႉ ႁဵတ်းၵၢၼ်သင် ယူႇတီႈလႂ်သေဢမ်ႇဝႃႈ ႁႅင်းၸႂ်ၼႆႉ လမ်ႇလွင်ႈၼႃႇ။ ဢၼ်ပိူၼ်ႈပၼ်ႁႅင်းၸႂ်ႁဝ်းၼၼ်ႉ လီယူႇသေတႃႉ ၵူၺ်းၵႃႈ ဢၼ်မေႃပၼ်ၶိုၼ်း ႁႅင်းၸႂ်ၸဝ်ႈၵဝ်ႇၼၼ်ႉ လီလိူဝ်ယဝ်ႉ ၼႆၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ ၸဝ်ႈၶူးၸိုမ်းသႂ် ၸၼ်ႇတႃႇထိၵ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး ၶိင်းသူၺ်ႇ ၵျွင်းသၢင်ႇယီႈ ၼၢႆးယွတ်ႈၶမ်း ၸူဝ်းယဵၼ်ႇ မၢၼ်ႈၼႃးလူင် မိူင်းတီးမ ၸႄႈဝဵင်းမူႇၸေႊ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ၼရၼႃႇထ ဢၵမႁႃႇသတ်ႉထမၸေႃးတိၵထသ ဝတ်ႉမႁႃႇဝုၼ်ႇ ဝဵင်းမူႇၸေႊ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူးသေႃးရိင်ႇတ မိူင်းၵိုင် ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉပၼ်ႇတဝႃႉ ပႃႈၸၢင်ႉဢုင်ႇ တီႈယူႇမိူင်းယွၼ်း မိူင်းၵိုင် ၼႆယူႇၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူးၶေႇမႃႇသႃႇရ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်ႉသႃႇ ပႃႈၸၢင်ႉသေ တီႈယူႇဝၢၼ်ႈၼႃးလိၼ်း ထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူးဝိ သယႃႇ ၽႃႉၶမ်း ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆးၶိင်းယွတ်ႈငိုၼ်းသၢမ်မျၢတ်ႈ ၼၢႆးဢွင်ႇတၢၼ်း တီႈယူႇမၢၼ်ႈသွၼ်း ဝဵင်းၼမ်ႉၶမ်းယူႇၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ ပဵၼ်ၸဝ်ႈၶူး သူႇရိယႃႇ သႅၼ်ဝီ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆးလုင်းၸၢႆးထူၺ်း ပႃႇလဵဝ်ႇ သႅဝ်ႈၵေႃး တီႈၵိူတ်ႇဝဵင်းသႅၼ်ဝီ လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ဝိသယ ၵျွင်းမင်ႇၵလႃႇယုင်ႇ ၵၢင်ဝဵင်း ဝဵင်းသႅၼ်ဝီ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူး မွၵ်ႇသႅင် ၸႃႇလိင်ႇတႃႉ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆး လုင်းသၢင်ႇဢုင်း ပႃႈၼၢင်းပူႇ တီႈၵိူတ်ႇဝၢၼ်ႈၼႃးလူင် ၼႃးၼၢင်း ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈ လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ပိၺ်ႇၺႃႇဝၼ်ႇသ ၵျွင်းၶိူဝ်းတႆး ဝဵင်းလႃႈသဵဝ်ႈ ၼႆယူႇၶႃႈယဝ်ႉ။ ၵႂၢမ်းၽၢၵ်ႇတွၼ်ႈၸဝ်ႈၶူးၶႃႈၸမ်ႉ ပေႃးဢမ်ႇႁဵတ်းၵၢၼ်ဢၼ်ၸဝ်ႈၵဝ်ႇႁၵ်ႉၼၼ်ႉၼႆ မိူၼ်ၵၼ်တင်းၸဝ်ႈၵဝ်ႇ သဵင်ႈၶၢဝ်းယၢမ်းၸွမ်းမၼ်းပႅတ်ႈလၢႆလၢႆၵူၺ်း ၼႆယူႇၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉ တေပဵၼ်ၸဝ်ႈၶူး ၶုၼ်တိုၼ်း ထမ်ႇမသီႇရိ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆး လုင်းပၼ်ႇတိ ပႃႈမွၼ်း တီႈၵိူတ်ႇဝၢၼ်ႈတူင်ႈၵႅင်း ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၶိုင်သေ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ၺႃႇၼေႃးၽႃႇသ ၵျွင်းမၸ်ႉၸိမႃႇရႃႇမ ၵၢင်ဝဵင်း ဝဵင်းၼမ်ႉလၼ်ႈ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈၸမ်ႉၼႆ တေပဵၼ် ၸဝ်ႈၶူး ႁႅင်းယႃၸႂ် ၺႃႇၼဝရႃႇၽိပႃႇလ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်လုၵ်ႈၸၢႆး လုင်းၸၢင်းပၢၼ်း ပႃႈၸၢင်းမိင်ႇမိင်း တီႈယူႇ ဝၢၼ်ႈႁူဝ်ပၢႆ ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈ လႄႈ ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင် ပုင်ႇၺႃႇၸႃႇလႃႇ ဝတ်ႉသွၼ်ထမ်း ၵမ်ႇပေႃးၸ ဝဵင်းသႃႇၵေႇတ တိူင်းတႃႈၵုင်ႈ ၼႆယူႇတီႈၶႃႈယဝ်ႉ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈတႄႉ ပဵၼ်ၸဝ်ႈၶူး ဝိၸိင်ႇတႃႇၽိပႃႇလ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ပဵၼ်ၸႃႇတိ တီႈယူႇလၢႆးၶႃႈ။ ၸဝ်ႈႁပ်ႉၸုမ်ႈၶူးထႅင်ႈပႃးၼိုင်ႈတႄႉ တေပဵၼ်ၸဝ်ႈၶူး လႃႇဝၼ်း ဝိၵ်ႉသေႃးတ ၼႆယူႇၶႃႈယဝ်ႉ။ ၸဝ်ႈၶူးၶႃႈၼႆႉ ၸႃႇတိ တီႈယူႇမိူင်းယဵၼ်သေ မႃးႁဵတ်းပဵၼ်လုၵ်ႈၼွင်ႉတပႄး သြႃႇၸဝ်ႈလူင်ႁဝ်းၶႃႈ သူင်ႇတြႃး ၵျွင်းၶိူဝ်းၼိမ်းလွႆၸၢင်ႉ ပွၵ်ႉၵဝ်ႈ ဝဵင်းလႃႈသဵဝ်ႈ ၼႆယူႇၶႃႈယဝ်ႉ။ ယွၼ်းသူးပၼ်ႁႂ်ႈၸဝ်ႈသြႃႇၸဝ်ႈၶူးၶဝ်လႄႈ ဢၼ်သြႃႇတၵႃႇ ၵမ်ႉၵႅမ်ထႅမ်ၸွႆႈၸဝ်ႈၶူးၶဝ်ၸိူဝ်းၼၼ်ႉၼႆ ႁႂ်ႈလႆႈယူႇလီသုင်ဝၢၼ် ယူႇလီၵိၼ်ဝၢၼ် ၼင်ႇၵႃႈၵၢင်ၸႂ် မုင်ႈမွင်းယွၼ်းသူး ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၸိူဝ်းၼၼ်ႉ ႁႂ်ႈတဵမ်ထူၼ်ႈ ႁႂ်ႈမူၼ်ႈသိူဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။